သုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉ ၼႂ်းၽဵတ်ႉၼႂ်းလၢႆးႁဝ်းၶႃႈၼေႃႈ။ မႃးႁူပ်ႉထူပ်းၵၼ်ထႅင်ႈယဝ်ႉၶႃႈ တင်းတီႈပီႈမွၼ်းတႆးၼႆႉၶႃႈၼေႃႈ။ မီးပီႈၼွင်ႉထၢမ်မႃးထႅင်ႈယဝ်ႉၶႃႈ။ ၶွၵ်ႈပၼ်ဢိတ်းၶႃႈ ၸူဝ်ႈၶူဝ်ႇဝိတ်ႉ 19 ၼႆႉ ဢမ်ႇလႆႈၵႂႃႇတၢင်းလႂ်ယဝ်ႉၵေႃႈ ဢမ်ႇတၼ်းၼႆၶႃႈၼေႃႈ။ မီးပီႈၼွင်ႉထၢမ်မႃးဝႃႈ ဢၼ်ၵထၢင်ႇငိုၼ်းလၢၼ်ႉၼၼ်ႉ မီးဝႆႉၼႂ်းပပ်ႉလႂ်ၶႃႈၼႆၼေႃႈ။ မီးဝႆႉၼႂ်းပပ်ႉၼႆႉၶႃႈဢေႃႈ၊ မီးဝႆႉၼႂ်းပပ်ႉ ၵႂၢမ်းဝႆႈၸဝ်ႈၽြႃးၼႆၼၼ်ႉၶႃႈၼေႃႈ။ မီးဝႆႉၼႂ်းပပ်ႉၼႆႉၶႃႈ။ တၢင်းလင်ၼႆႉတေပဵၼ်ဢၼ်ၼႆႉ တၢင်းၼႃႈတေပဵၼ်ၼႆႉၶႃႈ။ မီးဝႆႉၼႂ်းပပ်ႉၼႆႉၶႃႈ။ ၵထႃႇၵူႈၸိူဝ်ႉၵူႈလွင်ႈၼႆႉ မီးဝႆႉၼႂ်းၼႆႉမူတ်းၶႃႈၼေႃႈ။ ၵထႃႇငိုၼ်းလၢၼ်ႉၵေႃႈမီး ၵထႃႇၶုၼ်သိူဝ်ၵေႃႈမီး ဢွင်ႇပႅတ်ႇပိူင်ၵေႃႈမီးၼႆၶႃႈဢေႃႈ။ ၼႂ်းပပ်ႉၵႂၢမ်းဝႆႈၸဝ်ႈၽြႃးၼႆႉ ပေႃးတူၺ်းတၢင်းၼွၵ်ႈ ယူဝ်းယူဝ်းၵူၺ်းၶႃႈဢေႃႈ။ ၵူၺ်းၵႃႈဝႃႈ ပေႃးဝႃႈမႃးထိုင်မႃးဢၢၼ်ႇတၢင်းၼႂ်းမၼ်းဢဝ်တႄႉ လီၼႃႇၶႃႈ။ မီးပီႈၼွင်ႉၼမ်ႉၶမ်းသင်ႇမႃးဝႆႉ သၢမ်ၽိုၼ်ယဝ်ႉၶႃႈၼေႃႈ၊ သၢမ်ပပ်ႉယဝ်ႉၼႆၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈတေသူင်ႇပၼ်ယဝ်ႉၶႃႈ။ ၶႂၢင်ႉပၼ်ၶႃႈ တီႈသင်ႇၶွင်မႃးႁေ ဢမ်ႇလႆႈသူင်ႇပၼ်ၼၼ်ႉၶႃႈၼႃႇၼေႃႈ၊ ဢမ်ႇလႆႈသူင်ႇပၼ်ၶႃႈ။ မိူဝ်ႈဝၼ်းၼၼ်ႉၼႆႉ မၼ်းပဵၼ်ယေႃးၵႃႇၼႆ ပိူၼ်ႈၵေႃႈၵူဝ် ႁဝ်းၵေႃႈၵူဝ်ၼၼ်ႉၶႃႈၼႃႇၼေႃႈ၊ ပိူၼ်ႈၵေႃႈႁၢမ်ႈ ယဝ်ႉၵေႃႈ ယႃႇပေၵွႆႈလူင်းၼႂ်းဝဵင်းၼႆၵေႃႈလႄႈ ဢမ်ႇလႆႈလူင်းၼၼ်ႉၶႃႈၼႃႇၼႆ။ ၵမ်းၼႆႉတႄႉ တေလႆႈလူင်းသူင်ႇပၼ်ယဝ်ႉၶႃႈၼႃႇ။ ၽႂ်ပဵၼ်လုၵ်ႈဝၼ်းတိတ်ႉၶႃႈ၊ ၽႂ်ပဵၼ်လုၵ်ႈဝၼ်းတိတ်ႉၼႆၼၼ်ႉၶႃႈၼႃႇၼေႃႈ ၼႆၶႃႈ။ ပေႃးဝႃႈၽႂ်ပဵၼ်လုၵ်ႈဝၼ်းတိတ်ႉၼႆ ၵႃလူၼ်ႇၶႃႈ၊ ၸဝ်ႈၵႃလူၼ်ႇၼႆၶႃႈဝႃႈ ပိူၼ်ႈၵူဝ်းၵႆႇတႄႉလီၼႃႇၶႃႈၼေႃႈ။ ၸဝ်ႈၵႃလူၼ်ႇၼႆႉ လုၵ်ႈဝၼ်းတိတ်ႉၶႃႈ။ ဢမ်ႇၸႂ်ႈဝၼ်းတိတ်ႉၼႆၵေႃႈ ၵူဝ်းၵႆႇလႆႈယူႇၶႃႈၼေႃႈ။ ၼႆႉႁမ်ႉၸၢတ်ႈၵဝ်ႇၶႃႈဢေႃႈ၊ ၼႆႉၸၢတ်ႈၵဝ်ႇၶႃႈ၊ ၸၢတ်ႈၵဝ်ႇၼၼ်ႉၶႃႈၼေႃႈ၊ ၸၢတ်ႈၵဝ်ႇဢေႈ။ ယဝ်ႉၵေႃႈ ဢမ်ႇၸႂ်ႈတၢင်းႁဝ်းႁဵတ်းၶႃႈၼေႃႈ၊ ပဵၼ်တၢင်းမိူင်းထႆးၵူၺ်းၶႃႈဢေႃႈ၊ ပဵၼ်တၢင်းမိူင်းထႆးၶႃႈ၊ တၢင်းမိူင်းထႆးႁဵတ်းမႃး ပိူၼ်ႈ ပေႃႈႁဝ်းၶႃႈ ပေႃႈၶူးမိူင်းလီႁဝ်းၶႃႈ ယူႇတူၺ်းတီႈၵဵင်းမႆႇႁေ ႁဵတ်းမႃး ၸႂ်ႉၸဝ်ႈသြႃႇၶဝ်ႁဵတ်းမႃးပၼ်ၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ဢၼ်လဵၵ်ႉလဵၵ်ႉမီးၶႃႈႁႃႉ ၼႆဝႃႈ ၼႆႉဢၼ်လဵၵ်ႉလဵၵ်ႉၶႃႈ မီးၶႃႈဢေႃႈၼေႃႈ၊ ဢၼ်လဵၵ်ႉလဵၵ်ႉၵေႃႈမီးၶႃႈဢေႃႈ ၼႆၶႃႈ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆ ပေႃးဝႃႈဢမ်ႇမီး ႁဝ်းဝူၼ်ႉၸိူင်ႉဝႃႈ ဢသိမ်ႇပေႇႁေ ၵူဝ်းၵႆႇဢၼ်ယႂ်ႇၼၼ်ႉ ပႆႇလႆႈၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၵူဝ်းၵႆႇဢၼ်လဵၵ်ႉၵေႃႈလႆႈၵူၺ်းၶႃႈၼေႃႈ ဢၼ်ၼႆႉၶႃႈ။ ယဝ်ႉၵေႃႈ ပေႃးၶႂ်ႈႁွႆႈၶေႃးၵေႃႈမီးၶႃႈၼေႃႈ။ ၸဝ်ႈဢုပၶုတ်ႉၶႃႈ၊ ၸဝ်ႈဢုပၶုတ်ႉၵေႃႈမီးၼႆၼၼ်ႉၶႃႈၼႃႇၼေႃႈ။ ၼႆၶႃႈ ဢၼ်ၼႆႉတႄႉ လုၵ်ႈဝၼ်းၵျႃႇတေး၊ ႁဝ်းပဵၼ်လုၵ်ႈဝၼ်းၵျႃႇတေးၼႆတႄႉ ႁဝ်းသွင်ဢၼ်ၼႆႉတႄႉ ႁၼ်ဢၵျူဝ်းလီၼႃႇၶႃႈ။ ၼႆၶႃႈၼေႃႈ။ ပေႃးဝႃႈ ၶီႇၼူၶႃႈၼႃႇ เทพแห่งความสำเร็จ ၼႆႉ พระพิฆเนศ ၼၼ်ႉၶႃႈၼႃႇၼေႃႈ၊ เทพแห่งความสำเร็จ ၼႆႉ ၽႂ်ၵူဝ်းၵႆႇဝႆႉၵေႃႈ မီးငိုၼ်းမီးၶမ်းၼႃႇၶႃႈ။ မၼ်းႁႃငၢႆႈၸိူင်ႉၼၼ်ၶႃႈၼႄႇ၊ မၼ်းႁႃငၢႆႈၼႃႇၶႃႈ။ ၼႆၶႃႈ ၶီႇၼူဝႆႉၼႆၶႃႈၼေႃႈ၊ ၼႆၶႃႈ မီးၶႃႈ။ မိူင်းႁဝ်း ဢၼ်ၸိူင်ႉဝႃႈ မီးသေတႃႉၵေႃႈ မၼ်းၸႂ်ႈတႆးႁဝ်းႁဵတ်းၼၼ်ႉၶႃႈၼႃႇၼေႃႈ။ ၼႆၶႃႈ ဢၼ်ၼႆႉ ႁမ်ႉၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၶႃႈၼေႃႈ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ၽႂ်ဢမ်ႇယူႇလီၵိၼ်ဝၢၼ် ယဝ်ႉၵေႃႈ ဢသိမ်ႇပေႇလွင်ႈငိုၼ်းၶမ်းၼႆႉၵေႃႈ ယွၼ်းသူးၵၼ်ၼႆၶႃႈ။ ပေႃးႁဝ်းသူင်ႇမႃးတၢင်းၼႆႉသေ ဢဝ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းသူင်ႇမႃးႁေ ဢဝ်ၸဝ်ႈဢုပၶုတ်ႉသူင်ႇမႃး ပေႃးဝႃႈႁဝ်း ပိူၼ်ႈမႃးပူႇၸႃႇၵႂႃႇ ပေႃးဝႃႈပိူၼ်ႈမႃးပူႇၸႃႇၵႂႃႇယဝ်ႉၸိုင်ၼႆ ယဝ်ႉၵေႃႈ ပေႃႈႁဝ်းၵေႃႈသမ်ႉ တေမိူဝ်းႁဵတ်းၸိူင်ႉၼႆဝႆႉ ဢၼ်ယႂ်ႇယႂ်ႇၶႃႈ။ မီးဝႆႉယူႇတီႈ ဢၼ်ၼင်ႈၵိၼ်ပူၼၼ်ႉၶႃႈၼႃႇၼေႃႈ။ သဵင်ႈၵႂႃႇယဝ်ႉၶႃႈ။ ၵႃႈႁဵတ်းလူမ်လူမ်ၵေႃႈ မႅၼ်ႈ 25 သႅၼ် ၸိူင်ႉၼႆၶႃႈ။ ပေႃးႁဝ်းႁဵတ်းဝႆႉ တေမႃး ႁဝ်းမႃးလူႇဝႆႉထႅင်ႈ တီႈၵျွင်းပၢင်ႁူးၶႃႈၼေႃႈ။ တေလူႇဝႆႉထႅင်ႈၼႆ သမ်ႉဝႃႈ လႆႈၵႃႈတဵၼ်း ၵႃႈပပ်ႉ ၵႃႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၸိူင်ႉၼႆ ပေႃးႁဝ်းသူင်ႇမႃးၸိူင်ႉၼႆၵေႃႈ ဢမ်ႇဢဝ်သူင်ႇၵႂႃႇၶိုၼ်းၼႂ်းမိူင်းထႆးၶႃႈ။ ဢမ်ႇပေႃးလႆႈသူင်ႇမႃးၶိုၼ်းထႅင်ႈၵွၼ်ႇၶႃႈၼေႃႈ။ ယွၼ်ႉၼၼ်လႄႈၼႆ တႃႇၼသီႇလ ပိူၼ်ႈထၢပ်ႈပႃႇရမီႇပိူၼ်ႈၶိုၼ်ႈထႅင်ႈတိၵ်းတိၵ်းၼႆ ပေႃးႁဝ်းၵေႃႈ ႁဵတ်းဝႆႉတီႈၵွင်းမူးၵူင် ႁဝ်းၵေႃႈမိူဝ်းႁဵတ်းဝႆႉပၼ်တီႈၵွင်းမူးၵူင်ယဝ်ႉ သူၼိုင်ႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈသူယႂ်ႇၼႃႇၶႃႈ။ ၽႂ်မႃးႁွတ်ႈမႃးထိုင်တီႈၵွင်းမူးၵူင် ၼင်ႈၵိၼ်ပူၼႆၵေႃႈ မႃးဝႄႉလူႇမႃးဝႄႉဝႆႈၼၼ်ႉၶႃႈၼႃႇၼေႃႈ။ ပဵၼ်ၸဝ်ႈပႃးၼႆယဝ်ႉၶႃႈ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ယွၼ်းသူးသင်ၵေႃႈ ယွၼ်းသူးသင်ၵေႃႈလႆႈၼၼ်ႉၶႃႈ။ ပႂ်ႉမႃးယွၼ်းသူးတူၺ်းၼၼ်ႉၶႃႈၼႃႇၼေႃႈ။ ပေႃႈသြႃႇၶူးမိူင်းလီႁဝ်း လူႇဝႆႉတီႈၼၼ်ႈၼႆႉ ၼိုင်ႈသူၶႃႈၼေႃႈ။ တေမႃးလူႇထႅင်ႈတီႈပၢင်ႁူးၼိုင်ႈသူ ယဝ်ႉၵေႃႈထႅင်ႈတီႈထႃသၢမ်သၼ်ၼိုင်ႈသူၶႃႈ။ ပေႃးဝႃႈလႆႈငိုၼ်းၸၢၼ်းၼႆႉၵႂႃႇၸိုင်ၼႆ ပိူၼ်ႈၵေႃႈဢမ်ႇဢဝ်ၵႂႃႇၼႂ်းမိူင်းထႆးၶိုၼ်းၼႃႇၶႃႈၼႃႇ။ တေဢဝ်လူႇၶိုၼ်း တေဢဝ်ႁဵတ်းၶိုၼ်း ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ဝႆႉၶိုၼ်းၵႂႃႇတီႈၵျွင်း တီႈၵျွင်းၵႂႃႇႁႂ်ႈၼၼ်ႉၵူၺ်းၶႃႈ။ ပဵၼ်ၵူႈသူၵေႃႈလႆႈ လႆႈတင်းၵူၼ်းမႃးပုၵ်ႉၸေႃႇ ၵူၼ်းမႃးပုၵ်ႉၸေႃႇတဵၼ်းႁႃႉ ပုၵ်ႉၸေႃႇပပ်ႉႁႃႉ ပုၵ်ႉၸေႃႇၸဝ်ႈၵႃႈလူၼ်ႇႁႃႉၼႆ ပုၵ်ႉၸေႃႇၵူႈၸိူဝ်ႉၵူႈလွင်ႈၼႆၵေႃႈ လႆႈၵူႈသူမိူၼ်ၵၼ်ၵူၺ်းၶႃႈ။ ပေႃးဝႃႈ ပေႃႈႁဝ်းၵေႃႈဢမ်ႇဢဝ်ၵႂႃႇတၢင်းၵဵင်းမႆႇၶႃႈၼေႃႈ။ ယဝ်ႉၵေႃႈ တေဢဝ်ႁဵတ်းၶိုၼ်းဝႆႉၵႂႃႇတီႈၵျွင်း တီႈၵျွင်းၵႂႃႇ ႁဵတ်းၼၼ်ၵူၺ်းၶႃႈဢေႃႈ။ ၵျၢမ်းၼွၼ်းၽၼ်ၵေႃႈမီးၶႃႈ ၵျၢမ်းၼွၼ်းၽၼ်ၶႃႈၼေႃႈ။ သိုဝ်ႉၸၢမ်းတူၺ်းၶႃႈလႄႈ ယႃႇၸၢင်ႈပွၵ်ႈထီႇၶႃႈၼေႃႈ။ ပေႃးဝႃႈႁဝ်းမီးသုၼ်ႇမီးလၢပ်ႈၼႆ မၼ်းၵေႃႈၵႆႉပွၵ်ႈထီႇၼၼ်ႉၶႃႈၼႃႇၼေႃႈ။ ဢမ်ႇပွၵ်ႈထီႇၵေႃႈ လၢပ်ႈတၢင်ႇမဵဝ်း တိုၼ်းတေၶဝ်ႈမႃးၶႃႈ။ ၽႂ်ၵႃႉၶၢႆၶႃႈၼေႃႈ ပေႃးဝႃႈၽႂ်ၵႃႉၶၢႆၼႆ ယႃႇလိုမ်း ၸဝ်ႈၾႃႉႁဝ်းၶႃႈ 34 ၸဝ်ႈၼၼ်ႉၶႃႈၼႃႇၼေႃႈ။ ၸဝ်ႈၾႃႉႁဝ်းၶႃႈ 34 ၸဝ်ႈၼႆႉ ဢဝ်ဝႆႉတၢင်းၼႃႈသႅင်ႇႁဝ်းႁေ ၸဝ်ႈၼၢင်းသူၺ်ႇလႃႉသတီႇႁေ ၸဝ်ႈၼႆႉၵေႃႈ ၶႅမ်ႉၼႃႇၶႃႈ။ ဢၼ်ၼႆႉၼႆႉ ပိူၼ်ႈမႃး ပိူၼ်ႈဢၢင်ႈမႃးၸိုၵ်းႁဝ်းဢေႃႈၶႃႈ။ ပိူၼ်ႈၼပ်ႉယမ်ႁဝ်းမႃးယဝ်ႉၵေႃႈ ပိူၼ်ႈၶႂ်ႈၸိုၵ်းႁဝ်းၶႃႈ။ ၶႃႈတႄႉ ၵူဝ်းၵႂၢႆႇဝႆႉၸိူင်ႉၼႆၼႆႉ တင်ႈတႄႇပိုတ်ႇလၢၼ်ႉမႃးၶႃႈဢေႃႈ။ လႆႈ 4-5 ပီယဝ်ႉၶႃႈ။ ၵူဝ်းၵႂၢႆႇဝႆႉၸိူင်ႉၼႆၶႃႈ။ ဢမ်ႇမီးဢမ်ႇလႆႈၶႃႈ ဢၼ်ၼႆႉတႄႉ။ ပႃးပေႇတၵႃႇသၢမ်ၵွင်ၼႆၼၼ်ႉ ပၢႆးယူႇလီၶႃႈၼေႃႈ ပၢႆးယူႇလီၶႃႈ။ ပေႃးဝႃႈၽႂ်ၵူဝ်းၵႂၢႆႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆၵေႃႈ မၼ်းၵေႃႈတေလႆႈၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ထႅမ်ပၼ်ၾရီးၶႃႈ။ ပေႃးဝႃႈႁမ်ႉၶႂ်ႈလူႇလၢႆလၢႆၼႆၵေႃႈ လႆႈယူႇၶႃႈၼေႃႈ။ ထူဝ်းမႃးသင်ႇတီႈၶႃႈလႆႈ ၶဝ်လႆႈၶႃႈၼႃႇ။ မီးဝႆႉၶႃႈ မီးၵူႈၸိူဝ်ႉၵူႈမဵဝ်းၶႃႈဢေႃႈ။ ပေႃးဝႃႈၶႂ်ႈတူၺ်းၽၢႆႉၼႆၵေႃႈ လႆႈၶႃႈၼေႃႈ။ ၶႂ်ႈတူၺ်းၽၢႆႉၵႃႇလႃႇၼႆၼၼ်ႉၶႃႈၼေႃႈ။ ၶႂ်ႈတူၺ်းၽၢႆႉၵႃႇလႃႇၸိူင်ႉၼႆၵေႃႈ လႆႈၶႃႈ။ ထူဝ်းမႃးလႆႈၶႃႈၼေႃႈ။ ၵႄႈပၼ်ႁႃ ပၼ်ႁႃၵူႈၸိူဝ်ႉၵူႈလွင်ႈၼၼ်ႉၶႃႈၼႃႇၼေႃႈ။ ၵူၼ်းႁဝ်းမၼ်းတိုၼ်းမီးပၼ်ႁႃယူႇယဝ်ႉၶႃႈ။ ၵိူတ်ႇမႃးႁႂ်ႈမီးပၼ်ႁႃၼႆတႄႉ ဢမ်ႇမီးၽႂ်ၶႃႈ။ ၵူၺ်းၵႃႈ ႁဝ်းၵေႃႈလူဝ်ႇမေႃၵႄႈၸွမ်းပဵၼ် ဢၼ်မၼ်းပဵၼ်မႃးၼၼ်ႉၶႃႈၼႃႇၼႄႇ။ ၽၢႆႉဢၼ်ၼႆႉၵေႃႈမီးၶႃႈ။ ၶႂ်ႈတူၺ်းၽၢႆႉၸိူင်ႉႁိုဝ်ၼႆၼၼ်ႉၶႃႈၼႃႇၼေႃႈ။ တႄႉႁဝ်းၵိူတ်ႇဝၼ်းသင် လုၵ်ႈဝၼ်းသင်ၼႆ ၸိုဝ်ႈသင်ၼႆၼၼ်ႉၶႃႈၼႃႇၼႄႇ။ ယဝ်ႉၵေႃႈ ဢသၢၵ်ႈၶၼ်ႁိုဝ်ၼႆၼၼ်ႉၶႃႈၼႃႇၼေႃႈ။ ပီႈၼွင်ႉၵေႃႉလႂ်ၶႂ်ႈတူၺ်းၼႆၵေႃႈ ၵပ်းသိုပ်ႇမႃးလႆႈၶႃႈၼေႃႈ။ မီးၵူၼ်းထၢမ်မႃးၼၼ်ႉၶႃႈၼႃႇၼႄႇ။ မီးၵူၼ်းထၢမ်မႃးဝႃႈ ဢေႃႈ ပဵၼ်သင်ဢမ်ႇသူင်ႇပၼ်ႁဝ်းႁေပွၵ်ႈၶႃႈလႃႇ။ ၸႂ်ႈၶႃႈ ထႅင်ႈ 2 ဝၼ်း တေလူင်းသူင်ႇယဝ်ႉၶႃႈ။ တေလူင်းသူင်ႇပၼ်ယဝ်ႉၶႃႈၼေႃႈ။ ၶႂၢင်ႉပၼ်ၶႃႈ။ ယိၼ်းၸူမ်းဢေႃႈၶႃႈ ယိၼ်းၸူမ်းၼမ်ၼမ်ၸႃႉ ဢၼ်ပီႈၼွင်ႉႁဝ်းသင်ႇမႃးၼၼ်ႉၶႃႈၼႃႇၼေႃႈ။ တေလႆႈထၢပ်ႈပႃႇရမီႇၸွမ်းၵၼ် ၵူႈသူၵေႃႈလႆႈၼၼ်ႉၶႃႈၼႃႇၼႄႇ။ ဢၼ်သူၸဝ်ႈပၼ်ငိုၼ်းမႃး သူၸဝ်ႈသိုဝ်ႉမႃးၼႆၵေႃႈ သူၸဝ်ႈၵေႃႈလႆႈၵူႈသူထႅင်ႈ။ ပေႃးဝႃႈ ပေႃးႁဝ်းၵႂႃႇသၢင်ႈၼၼ်ႉၶႃႈၼႃႇၼေႃႈ ပေႃးႁဝ်းၵႂႃႇႁဵတ်းၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်းၵေႃႈ သူၸဝ်ႈၵေႃႈလႆႈၸွမ်းယဝ်ႉၶႃႈ။ တင်းၵူၼ်းႁဵတ်း တင်းၵူၼ်းလူႇ တင်းၵူၼ်းၸဝ်ႈတႃႇၼၼၼ်ႉၶႃႈၼႃႇၼႄႇ။ ပဵၼ်သင်လူး ဢေႃႈ လႆႈဢေႃႈၶႃႈ တေသူင်ႇပၼ်ၼၼ်ႉၶႃႈၼႃႇၼႄႇ။ ၼႂ်းၼႅတ်ႉၼႂ်းလၢႆးၼႆႉ တွင်ႈယိူၼ်ႉၸႂ်ႁႂ်ႈလႆႈၼၼ်ႉၶႃႈၼႃႇၼေႃႈ။ ၵူၼ်းႁဝ်းဝႃႈလီၵေႃႈမီး ဝႃႈႁၢႆႉၵေႃႈမီး။ ၵူၼ်းဝႃႈလီၵေႃႈမီး ဝႃႈႁၢႆႉၵေႃႈမီး ဢမ်ႇလူဝ်ႇဢဝ်ၶဝ်ႈၸႂ်ၼၼ်ႉၶႃႈၼႃႇၼေႃႈ။ ၶႂ်ႈလႆႈတဵၼ်းဢၼ်ႁႂ်ႈပိူၼ်ႈႁၵ်ႉ ၶႂ်ႈလႆႈတဵၼ်းဢၼ်ႁႂ်ႈပိူၼ်ႈႁၵ်ႉၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉတႄႉ ယူႇတီႈတူဝ်ႁဝ်းၶႃႈ။ ၶႂ်ႈလႆႈၼႆၵေႃႈ ႁဝ်းမီးၼႆၶႃႈ။ တဵၼ်းမႅတ်ႉတႃႇတၢင်းႁၵ်ႉလီၼၼ်ႉၶႃႈၼႃႇၼေႃႈ။ တဵၼ်းမႅတ်ႉတႃႇတၢင်းႁၵ်ႉလီၼႆၵေႃႈမီးၶႃႈဢေႃႈ။ ပေႃးဝႃႈၶႂ်ႈလႆႈတဵၼ်းႁႂ်ႈပိူၼ်ႈႁၵ်ႉ ဝႆးဝႆး ဝႆးဝႆးၼႆႉ ယူႇတီႈတူဝ်ႁဝ်းဢႃႈၶႃႈ။ ပေႃးႁဝ်း ၵူၼ်းႁဝ်းၼႆႉ ပေႃးၶႂ်ႈပိူၼ်ႈႁၵ်ႉႁဝ်းၼႆ ႁဝ်းလူဝ်ႇဢဝ်တၢင်းႁၵ်ႉႁဝ်းၼႆႉပၼ်ပိူၼ်ႈၵွၼ်ႇ။ ပေႃးဝႃႈႁဝ်းတႆႈတဵၼ်းႁႂ်ႈပိူၼ်ႈႁၵ်ႉ ႁႂ်ႈပိူၼ်ႈႁၵ်ႉတႄႉတႄႉ ပေႃးဝႃႈတူဝ်ႁဝ်းဢမ်ႇႁၵ်ႉပိူၼ်ႈၵေႃႈ ဢမ်ႇၸၢင်ႈႁဵတ်းၶႃႈ။ ပေႃးဝႃႈႁႂ်ႈပိူၼ်ႈႁၵ်ႉၼႆ ႁႂ်ႈပိူၼ်ႈႁၵ်ႉယၢင်ႇလဵဝ် ႁဝ်းဢမ်ႇႁၵ်ႉပိူၼ်ႈ ဢမ်ႇၸၢင်ႈႁဵတ်းၶႃႈ။ ပေႃးႁဝ်းၶႂ်ႈလႆႈတၢင်းႁၵ်ႉတီႈပိူၼ်ႈ ႁဝ်းလူဝ်ႇလႆႈဢဝ်တၢင်းႁၵ်ႉႁဝ်းပၼ်ပိူၼ်ႈၵွၼ်ႇၶႃႈၼေႃႈ။ ပဵၼ်ၸိူင်ႉၼၼ်ၼႆၶႃႈ။ ယဝ်ႉၵေႃႈ ပေႃးဝႃႈလၢပ်ႈႁဝ်းလီယူႇၼႆ ၵႂႃႇတႆႈတဵၼ်းလၢပ်ႈတႄႉတႄႉၵေႃႈ မၼ်းလႆႈၼၼ်ႉၶႃႈၼေႃႈ။ ၵဵဝ်ႇႁဝ်းလီ ၵႂႃႇတႆႈတဵၼ်းၵဵဝ်ႇ ပဵၼ်ႁၢင်ႈၶႃႈ ၸိူင်ႉၼၼ်လႄႈ။ ၵူၺ်းၵႃႈဝႃႈ လၢပ်ႈတႄႉ ပေႃးဝႃႈမၼ်းႁႅင်း ဢမ်ႇၸၢင်ႈႁဵတ်းၼၼ်ႉၶႃႈၼႃႇ။ ပီႈၼွင်ႉၵေႃႉလႂ်သူၼ်ၸႂ်ဢၼ်လႂ်ၵေႃႈ သင်ႇမႃးလႆႈၶႃႈၼေႃႈ။ တေသူင်ႇပၼ်မိူဝ်ႈလႂ် တေသူင်ႇပၼ်မိူဝ်ႈႁိုဝ်းၶႃႈၼေႃႈ။ ယိၼ်းၸူမ်းယဝ်ႉၶႃႈ ယိၼ်းၸူမ်းယဝ်ႉၶႃႈ။ မိူဝ်ႈႁိုဝ်းၼႆႉ တေသူင်ႇပၼ်ယဝ်ႉၶႃႈ။ ဢေႃႈၶႃႈ ပေႃးဝႃႈ ၶႂ်ႈလႆႈၶႅပ်းၶေႃး ၸဝ်ႈၶူးဝႃးဝုၼ်းၸုမ်ႉၼႆၵေႃႈ မီးၶႃႈၼေႃႈ။ ၼႆႉသင်ႇမႃးလႆႈၶႃႈ။ ၽူႈလႂ်ၵေႃႈလႆႈ ၶႂ်ႈသင်ႇလႆႈၶႃႈၼေႃႈ။ ၵူၼ်းဝၼ်းၵျႃႇတေးၼႆႉ တေလႆႈႁွႆႈၵိုၵ်းတူဝ်ဝႆႉလီၶႃႈဢေႃႈ။ ပေႃးဝႃႈ ၸဝ်ႈၶူးဝႃးႁဝ်းပဵၼ်ဝၼ်းဢႅင်ႇၵႃႇ ပေႃးဝႃႈႁဝ်းဝၼ်းၵျႃႇတေးၼႆ ၶႂႃႉၶဝ်ႈၼႃႇယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇၼႃႇၶႃႈ။ ဢမ်ႇၵႃႈယႂ်ႇၶႃႈၼေႃႈ။ ဢေႃႈ ယိၼ်းၸူမ်းၼမ်ၼမ်ၶႃႈၼၼ်ႉၼႃႇၼေႃႈ။ ယိၼ်းၸူမ်းၼမ်ၼမ် တီႈသမ်ႉမႃးႁူၺ်ႈၶၢႆးၵေႃႈ တီႈမႃးပၼ်ဢဵၼ်ပၼ်ႁႅင်းႁဝ်း တီႈမႃးပၼ်ဢဵၼ်ပၼ်ႁႅင်းတဵၼ်းႁေ ပပ်ႉႁေၼႆၼၼ်ႉၶႃႈၼႃႇၼေႃႈ။ ၵူႈၸိူဝ်ႉၵူႈလွင်ႈ ဢဝ်မိူဝ်းၼႆၵေႃႈ ယိၼ်းၸူမ်းယဝ်ႉၶႃႈ ယိၼ်းၸူမ်းယဝ်ႉၶႃႈ ၸူမ်းၼမ်ၼမ်ၶႃႈ တီႈမႃးပၼ်ႁႅင်းႁဝ်း တင်းပေႃႈႁဝ်းၶႃႈ ယဝ်ႉၵေႃႈ ႁႂ်ႈႁဝ်းလႆႈလူႇလႆႈတၢၼ်းၵႂႃႇၼၼ်ႉၶႃႈၼႃႇၼႆႉ ႁႂ်ႈပေႃႈႁဝ်းလႆႈလူႇလႆႈတၢၼ်းၵႂႃႇၼႆႉ ယိၼ်းၸူမ်းၼမ်ၼမ်ၶႃႈ။ မႃးဢဝ်ၼိုင်ႈပွၵ်ႈၵေႃႈ ဢမ်ႇၵႄႇၼၼ်ႉၶႃႈၼႃႇၼေႃႈ။ မႃးဢဝ်ၼိုင်ႈပွၵ်ႈၵေႃႈ ၼမ်ဝႆႉၶႃႈဢေႃႈ။ ပေႃးလႆႈ သင်ဝႃႈ ၼိုင်ႈသူႇၼႆႉ ပေႃးလႆႈၼိုင်ႈၶိုင်ႈယဝ်ႉၼၼ်ႉၶႃႈၼႃႇၼေႃႈ။ ယိၼ်းၸူမ်းၼမ်ၼမ်ဢေႃႈၶႃႈ။ ႁႂ်ႈလႆႈယူႇလီၵိၼ်ဝၢၼ် မီးၶမ်းမီးငိုၼ်း မိူၼ်ၼင်ႇယွၼ်းသူးဝႆႉၼၼ်ႉၶႃႈၼႃႇၼႄႇ။ ၵေႃႈလႃႈ သမ်ႉဝႃႈ ပေႃးဝႃႈၶႂ်ႈလႆႈတဵၼ်းမႅၵ်ႉၵျေႃႇသတႃႇႁႃႉ တဵၼ်းႁႄႉၽေးႁႃႉ တဵၼ်းၵႄႈပၼ်ႁႃ တဵၼ်းၸဝ်ႈသီႇဝလီႇၼႆၵေႃႈမီးၶႃႈၼေႃႈ။ ပေႃးဝႃႈၶႂ်ႈလႆႈတဵၼ်းႁႂ်ႈပိူၼ်ႈႁၵ်ႉဝႆးဝႆး ဢၼ်ၼၼ်ႉၶႃႈၼႃႇၼေႃႈ ၼၼ်ႉၵေႃႈမီးဢိူဝ်ႈၵေႃႈၶႃႈ မီးၶႃႈဢေႃႈ။ တဵၼ်းႁႂ်ႈပိူၼ်ႈႁၵ်ႉၼႆႉ ၵူၺ်းၵႃႈ ဢၼ်မိူၼ်ၼင်ႇၶႃႈႁဝ်းၶဝ်ဝႃႈၼၼ်ႉၶႃႈၼႃႇၼႄႇ ပေႃးဝႃႈႁႂ်ႈပိူၼ်ႈႁၵ်ႉႁဝ်း ႁဝ်းလူဝ်ႇလႆႈဢဝ်တၢင်းႁၵ်ႉႁဝ်းပၼ်ပိူၼ်ႈၵွၼ်ႇၶႃႈ။ ၶႃႈၶႂ်ႈလႆႈတဵၼ်းတွမ်သူပ်းတွမ်ပၢၵ်ႇ တဵၼ်းတွမ်သူပ်းတွမ်ပၢၵ်ႇၼႆၶႃႈဝႃႈၼေႃႈ။ တဵၼ်းမိူၼ်ၸိူင်ႉဝႃႈ ယႃႇပေႁႂ်ႈပိူၼ်ႈဝႃႈႁင်ႁဝ်း။ ဢူဝ်း လွင်ႈၸိူင်ႉၼၼ်တႄႉ ဢမ်ႇလူဝ်ႇဢဝ်သႂ်ႇႁူသႂ်ႇၸႂ်ၼၼ်ႉၶႃႈၼႃႇၼေႃႈ။ ၽႂ်ၶႂ်ႈဝႃႈႁင်ၵေႃႈ ပွႆႇမၼ်းဝႃႈၶႃႈ။ ၼမ်ႉမၼ်းၶုၼ်ႇ ယႃႇပေၵႂႃႇလတ်းၸိူင်ႉၼၼ်ၵူၺ်း။ ဢမ်ႇတၢပ်ႈလႆႈတႆႈတဵၼ်းႁင်ၶႃႈ ၸိူင်ႉၼၼ်တႄႉ။ ၽႂ်ၶႂ်ႈဝႃႈ ၶဝ်ႈႁူးၼႆႉၵေႃႈ ဢွၵ်ႇႁူးၼႆႉၼႆၶႃႈ ဢမ်ႇလူဝ်ႇသူၼ်ၸႂ်။ ပေႃးဝႃႈႁဝ်းယူႇဝႆႉၼႂ်းတူဝ်ႁဝ်း ၸႂ်ႁဝ်းတင်းတူဝ်ႁဝ်း ႁဵတ်းလီၵေႃႈပေႃးၶႃႈ။ မၼ်းလႆႈတႆႈတဵၼ်းဢဝ်ၶႃႈ ၸိူင်ႉၼၼ်တႄႉၶႃႈၼေႃႈ။ မိူၼ်ၸိူင်ႉဝႃႈ ဢၼ်လူဝ်ႇႁဵတ်းၼႃႈၵၢၼ်ႁႃႉ ၼႃႈၵၢၼ်ႁဝ်းဢမ်ႇၶိုၼ်ႈယႂ်ႇႁႃႉ ၽူဝ်မေးဢမ်ႇပေႃးမႅၼ်ႈၵၼ်ႁႃႉ ၼၼ်ႉၵေႃႈ ၸဝ်ႈၼၢႆးႁဝ်းဢမ်ႇၶႂ်ႈၸၢႆႇငိုၼ်းလိူၼ်ႁႃႉၼႆ ၼၼ်ႉတႄႉ လူဝ်ႇလႆႈတႆႈၶႃႈဢေႃႈ။ ပေႃးဝႃႈႁႂ်ႈပိူၼ်ႈ ယႃႇပေသမ်ႉထိုင်ၸိုဝ်ႈႁဝ်းၼႆ ၼၼ်ႉတႄႉ ၽႂ်ၶႂ်ႈသမ်ႉသမ်ႉၶႃႈ ၸိူင်ႉၼၼ်တႄႉ ဢမ်ႇလူဝ်ႇသူၼ်ၸႂ်ၼၼ်ႉၶႃႈၼႃႇၼေႃႈ။ ၶႂ်ႈတူၺ်းၽၢႆႉ ဢေႃႈ ၵမ်းပီႈတေတူၺ်းၽၢႆႉပၼ်ၼၼ်ႉၶႃႈၼႃႇၼႄႇ ပဵၼ်ႁၢင်ႈၶႃႈ ၵမ်းပီႈတေတူၺ်းပၼ်ၼၼ်ႉၶႃႈၼႃႇၼႄႇ။ ပေႃးဝႃႈပီႈၼွင်ႉၵေႃႉလႂ်သူၼ်ၸႂ် သင်ႇမႃးလႆႈၶႃႈ ဢၼ်လႂ်ၵေႃႈလႆႈမႃးၶႃႈၼေႃႈ။ ၸဝ်ႈၵႃႈလူၼ်ႇၶႃႈလႄႈ ဢၼ်လူဝ်ႇႁွႆႈၼၼ်ႉၵေႃႈမီးၶႃႈၼေႃႈ ဢၼ်လူဝ်ႇႁွႆႈၵေႃႈမီး ဢၼ်ႁွႆႈၵိုၵ်းၶေႃးၼၼ်ႉၶႃႈၼႃႇၼေႃႈ။ ၽယွင်းမႄႈတႃႇၵေႃႈမႃးႁွတ်ႈယဝ်ႉၶႃႈ ၽယွင်းမႄႈတႃႇၶႃႈၼေႃႈ။ တႃႇသူပ်းယဝ်ႉၵေႃႈ ယွၼ်းၼီႈယွၼ်းသိၼ် ၽူဝ်ႁၵ်ႉမေးပႅင်းၼႃႇၶႃႈ ဢၼ်ၼႆႉတႄႉ လီတႄႉတႄႉၶႃႈဢေႃႈ။ ယိၼ်းၸူမ်းဢေႃႈၶႃႈ ပၢတ်ႈၼႃႈႁဝ်းၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၼၼ်ႉၶႃႈၼႃႇၼေႃႈ။ ယိၼ်းၸူမ်းပီႈၼွင်ႉၵေႃႉဢၼ်မႃးပၼ်ႁႅင်းႁဝ်းၶႃႈ ယိၼ်းၸူမ်းၵေႃႉဢၼ်လႆႈလူႇလႆႈတၢၼ်းၸွမ်းၼႆၼၼ်ႉၶႃႈၼႃႇၼႄႇ ယိၼ်းၸူမ်းယႂ်ႇၼမ်ၼမ်ၶႃႈ။ ဢၼ်တီႈမႃးပၼ်ႁႅင်းၼႆႉၵေႃႈ ႁဝ်းၵေႃႈလူႇၵႂႃႇၵူၺ်းၼႆ ယိၼ်းၸူမ်းၶႃႈ ႁႂ်ႈလႆႈၵုသူဝ်ႇမိူၼ်ၵၼ် ႁႂ်ႈထုၵ်ႇႁူၺ်မီးငိုၼ်း မိုၼ်ႇငိုၼ်းသႅၼ်ငိုၼ်းလၢၼ်ႉၵၼ်ၼၼ်ႉၶႃႈၼႃႇၼေႃႈ။ ယူႇတီႈလႂ်သဝ်းတီႈလႂ်ၵေႃႈ ႁႂ်ႈၵတ်းႁႂ်ႈယဵၼ် ႁႂ်ႈလွတ်ႈၽေးၶဵၼ်ၵၼ်သေၵမ်းၶႃႈ။ မႂ်ႇသုင်ၶႃႈ။